မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၼႂ်းၶမ်ႈၶိုၼ်းဝၼ်းထီႉ 31 ၼႆႉ တေမီးပိူင်ပဵၼ် လုၵ်ႈလိူၼ်မူၼ်း သေယဝ်ႉၵေႃႈ တေယူႇႁၢင်ႇၵႆၵၼ်တင်း လုၵ်ႈလုမ်ႈၾႃႉႁဝ်းၶႃႈၼႆႉ တီႈသုတ်းၼႂ်းႁွပ်ႈပီ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပဵၼ်ၸိူင်ႉၼႆၼႆ ၵမ်းမႃးႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈမၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈၶူၼ်ႉၶႂႃႉပူၵ်းပွင် AI ၶဝ်ၶႃႈၼႃႇ ပိူၼ်ႈတေႁဵတ်းဢွၵ်ႇမႃး AI မႄႈဝၢၼ်ႈယဝ်ႉ ဢဝ်မႃးႁဵတ်းၵၢၼ်တီႈၼႂ်းႁေႃၼႂ်းႁိူၼ်း ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၶူၼ်ႉၶႂႃႉလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် NARIT ၶႃႈ လႆႈဢွၵ်ႇမႃးလၢတ်ႈဝႃႈ ၼႂ်းၶမ်ႈၶိုၼ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၼႆႉ တေမီးပိူင်ပဵၼ် လုၵ်ႈလိူၼ်မူၼ်း ယဝ်ႉၵေႃႈ ယူႇၵႆတင်းလုၵ်ႈလုမ်ႈၾႃႉတီႈသုတ်း ၼႂ်းႁွပ်ႈပီ။ ပေႃးယဝ်ႉၵေႃႈ ယင်းပဵၼ်လုၵ်ႈလိူၼ်မူၼ်း ပွၵ်ႈၵမ်းထီႉသွင်ၶွင်လိူၼ်ၼႆၶႃႈၼေႃႈ။ ပိူၼ်ႈၵေႃႈဢွၼ်ၵၼ်ႁွင်ႉပိူင်ပဵၼ်ဢၼ်ၼႆႉဝႃႈ မၢႆႇၶရူဝ်ႇ ၽူဝ်းမူၼ်း ဝႃႈၸိူင်ႉၼႆဢေႃႈ။ လုၵ်ႈလိူၼ်မူၼ်းဢၼ်ၼႆႉၶႃႈ မၼ်းတေလဵၵ်ႉလိူဝ်သေပၵတိ ပေႃးယဝ်ႉၵေႃႈ ဢမ်ႇလႆႈပဵၼ်ပၢႆလႅၵ်ႈလၢႆႈ သီမၼ်းပဵၼ်မႃး သီသွမ်ႇၼင်ႇၸိုဝ်ႈဢၼ်ဝႃႈ ၽူဝ်းမူၼ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းၼၼ်ႉၶႃႈၼႃႇ လုၵ်ႈလိူၼ်ၼႆႉ တေယူႇႁၢင်ႇၵႆၵၼ်တင်းလုၵ်ႈလုမ်ႈၾႃႉႁဝ်းၶႃႈၼႆႉ မွၵ်ႈ 406,127 ၵီႇလူဝ်ႇမီႇတႃႇၶႃႈ။ လုၵ်ႈလိူၼ်ၼႆႉၼေႃႈ ၵေႃႈတေပၼ်ႇႁွပ်ႈလုၵ်ႈလုမ်ႈၾႃႉႁဝ်း ၼႂ်းၼိုင်ႈႁွပ်ႈၼႆႉ ၸႂ်ႉၶိင်ႇၶၢဝ်းယၢမ်းယူႇ 27.3 ဝၼ်းၼေႃႈ ၵေႃႈပဵၼ်ၼိုင်ႈလိူၼ် ႁဵတ်းၸိူင်ႉၼႆၼႃႇၼေႃႈ။ မၼ်းၵေႃႈတေမီးတင်းဝၼ်းတီႈဢၼ်လုၵ်ႈလိူၼ်ၼႆႉ ယူႇၸမ်လုၵ်ႈလုမ်ႈၾႃႉႁဝ်းၶႃႈလႄႈ ယူႇၵႆတင်းလုၵ်ႈလုမ်ႈၾႃႉႁဝ်းၼႆၶႃႈ။ တီႈဢၼ်လုၵ်ႈလိူၼ်ယူႇၸမ်လုၵ်ႈလုမ်ႈၾႃႉႁဝ်းၶႃႈတီႈသုတ်းၼၼ်ႉ တေႁွင်ႉဝႃႈ ပေႇရီႇၵျီႇၶႃႈ။ မီးတၢင်းႁၢင်ႇၵႆၵၼ်ၼႆႉ 357,000 ၵီႇလူဝ်ႇမီႇတႃႇၶႃႈ။ လႄႈတီႈဢၼ်လုၵ်ႈလိူၼ်ယူႇၵႆၵၼ်တင်းလုၵ်ႈလုမ်ႈၾႃႉႁဝ်းၶႃႈတီႈသုတ်းၼၼ်ႉ ႁွင်ႉဝႃႈ ဢႃႇပူဝ်ႇၵျီႇၶႃႈ။ မီးလွင်ႈတၢင်းႁၢင်ႇၵႆမၼ်းၼႆႉၼႆ 406,000 ၵီႇလူဝ်ႇမီႇတႃႇ ၸိူင်ႉၼႆၶႃႈဢေႃႈ။ လႄႈသင်ၸိူဝ်ႉၼင်ႇဝႃႈ မႅၼ်ႈၺႃး ဝၼ်းတီႈဢၼ်ၶိုၼ်းတီႈဢၼ်လုၵ်ႈလိူၼ်မူၼ်း ပေႃးဝႃႈၼႆၸိုင် တေႁွင်ႉပိူင်ပဵၼ်တီႈဢၼ်လုၵ်ႈလိူၼ်မူၼ်း ယဝ်ႉၵေႃႈ ႁမ်ႉမႃးယူႇၸမ်လုၵ်ႈလုမ်ႈၾႃႉႁဝ်းၶႃႈတီႈသုတ်းၼၼ်ႉ ႁွင်ႉဝႃႈ သူႇပႃႇၾူဝ်းမူၼ်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈၵႆတီႈသုတ်းသမ်ႉ တေႁွင်ႉဝႃႈ မၢႆႇၶရူဝ်ႇၾူဝ်းမူၼ်း ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ NARIT တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်တႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းမႃးလဵပ်ႈႁဵၼ်းတူၺ်းၼႆႉ လုၵ်ႈလိူၼ်ၼႆႉ ဢမ်ႇပေႃးၵႆလုၵ်ႈလုမ်ႈၾႃႉႁဝ်းၵႃႈႁိုဝ်ၼေႃႈ။ ပေႃးဝႃႈမႃးတႅၵ်ႈၼိူင်းတင်းလၢဝ်တၢင်ႇသႅၼ်း ႁဵတ်းၸိူင်ႉၼႆၶႃႈၼႃႇ ၼေႃႈ။ ၼႆႉၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၶႃႈၼႃႇ ဢၼ်ၸမ်တီႈသုတ်းလႄႈ ဢၼ်ၵႆတီႈသုတ်း ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈၼေႃႈ။ ပေႃးဝႃႈပဵၼ်ၶမ်ႈၶိုၼ်းဝၼ်းထီႉ 30 ၼၼ်ႉၼႃႇ တွၼ်ႈတႃႇပီႈၼွင်ႉတီႈဢၼ်ယူႇဝဵင်းၵဵင်းမႂ်ႇလႄႈႁိမ်းႁွမ်းတႄႉၵေႃႈ ပိူၼ်ႈတေဢွၼ်ၵၼ် ပႆၶိုၼ်ႈလွႆသုထဵပ်ႈ မႄႈသပိတ်ႈ ၵဵင်းမႂ်ႇၼႆၶႃႈဢေႃႈ။ ပေႃးဝႃႈဝၼ်းထီႉ 31 ၼႆႉၵေႃႈ ပဵၼ်ဝၼ်းလိူၼ်မူၼ်းၶႃႈၼႃႇ။ တၢင်းမိူင်းထႆးတႄႉၵေႃႈ တေႁွင်ႉဝႃႈ ဝိသႃၶပူႇၸႃႇ ႁဵတ်းၸိူင်ႉၼႆၶႃႈ။ တၢင်းမိူင်းတႆးႁဝ်းၼႆႉ မၼ်းတေတူၵ်းမႅၼ်ႈဝၼ်းႁင်ဢဝ်ၶႃႈၼၼ်ႉ ပီႈၼွင်ႉၶႃႈ။ ၵူႈပီၼႆႉ မၼ်းတေတူၵ်းမႅၼ်ႈတင်းဝၼ်းလိူၼ် 6 မူၼ်း ႁဵတ်းၸိူင်ႉၼႆၼႆႉၼႃႇ။ မၢင်ပီၵေႃႈ တေတူၵ်းမႅၼ်ႈဝၼ်းလိူၼ် 7 မူၼ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ တိုၼ်ႇတႃတိုၼ်ႇၸႂ်တႄႉတႄႉၶႃႈၼႃႇ။ ၵူႈၵေႃႉပိူၼ်ႈၶတ်းၸႂ် ပူၵ်းပွင်ဢဝ် AI ၼႆႉမႃးႁဵတ်းပဵၼ်ၼၢင်းမႄႈဝၢၼ်ႈ ႁဵတ်းၼႆၶႃႈဝႃႈၼႆၼႃႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၵီႇၵႃႇ AI ၶႃႈ လႆႈပိုတ်ႇတူဝ် ႁုၼ်ႇယူၼ်းၵူၼ်းၸၢၵ်ႈၵူၼ်းလဵၵ်း ႁိဝ်းမႅၼ်ႇၼွႆႉ ၼႆၼေႃႈ တွၼ်ႈတႃႇဢဝ်မႃးႁဵတ်းၵၢၼ်တီႈၼႂ်းႁေႃၼႂ်းႁိူၼ်းၼႆၶႃႈ။ ၼႆႉၵေႃႈပဵၼ်သႅၼ်းႁႅၵ်ႈၶွင်ၶွမ်ႇပၼီႇၶဝ် မီးၸိုဝ်ႈဝႃႈ Siri S1 ၼႆၶႃႈ။ ၶွမ်ႇပၼီႇၼႆႉၶႃႈၼႃႇ တင်ႈပဝ်ႉမၢႆဝႃႈ ၵူၼ်းၸၢၵ်ႈဢၼ်ၼႆႉၶႃႈ တေဢဝ်ၵႂႃႇႁႂ်ႈၵူၼ်းၼႂ်းၼႃႈႁေႃတေႃႇႁိူၼ်း တီႈၼႂ်းမိူင်းဢူႇႁၢၼ်ႇၶဝ်ၼၼ်ႉ ၸၢမ်းၸႂ်ႉတူၺ်းၾရီးၶႃႈ။ ၽၢႆႇၼႂ်းၽွင်းၶိုင်ႈပီႁႅၵ်ႈၶွင်ပီ 2570 ၶႃႈၼေႃႈ ဢမ်ႇၼၼ်ၵေႃႈ ပီ 2027 ပီၼႃႈၼႆႉၶႃႈ ပိူဝ်ႈတႃႇၸၢမ်းၸႂ်ႉၵၢၼ်ၸႂ်ႉငၢၼ်းတူၺ်းတႄႉ ႁႂ်ႈ AI ၼႆႉ ႁူႉဝႃႈ ႁဵတ်းၵၢၼ်ၼႂ်းႁေႃၼႂ်းႁိူၼ်းၼႆႉ တေလႆႈႁဵတ်းၸိူင်ႉႁိုဝ်ၼေႃႈ မိူၼ်ၸိူင်ႉၼင်ႇႁိူၼ်းတီႈဢၼ်မီးလုၵ်ႈ သူပ်းဢွၼ်ႇဝႃႈ မီးၵူၼ်းထဝ်ႈဝႃႈ လဵင်ႉဝႆႉၼွင်ႉမႃၼွင်ႉမႅဝ်းဝႃႈ သင်ဝႃႈၸိူဝ်းၼႆႉၼႆၶႃႈ။ ၵူၼ်းၸၢၵ်ႈ သီးလၢႆး S1 ၼႆႉၶႃႈ ၵေႃႈမီးၶႅၼ် မိူၼ်ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ ၸၢင်ႈႁဵတ်းၵၢၼ်ႁိူၼ်းလၢႆလၢႆမဵဝ်း ဢမ်ႇဝႃႈတေပဵၼ် သွႆးၽၵ်း ၶူဝ်ႈၶႆႇ သၵ်ႉသိူဝ်ႈၽႃႈသိူဝ်ႈၶူဝ်း တၢၵ်ႇသိူဝ်ႈၽႃႈသိူဝ်ႈၶူဝ်း ၶူမ်ႈပႃးထိုင် မႄးတီႈၵူႇၼွၼ်းၼႆႉ ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ ဢဝ်ၽႃႈၼႆႉ မႃးသိူဝ်ႇတီႈၵူႇၼွၼ်း ဝႃႈပိုတ်ႇၽၵ်းတူႁူးလႅင်း ဝႃႈႁဝ်းဝႃႈႁဵတ်းၼႆႉ ႁဵတ်းၵၢၼ်ႁိူၼ်းၵၢၼ်ယေးလႆႈ လၢႆလၢႆမဵဝ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၶၼႆႉမႂ်ႇသုင် ဢၼ်လမ်ႇလွင်ႈ ထႅင်ႈၵဵဝ်ႇလူၺ်ႈလွင်ႈ ၵူၼ်းၸၢၵ်ႈၵူၼ်းလဵၵ်း ႁဵတ်းၸိူင်ႉၼႆၶႃႈၼေႃႈ တီႈဢၼ်ပိူၼ်ႈတေတႄႇဢဝ်မႃးၸႂ်ႉ ႁဵတ်းၵၢၼ်ဝၢၼ်ႈၵၢၼ်ႁိူၼ်း တႅၼ်းတၢင်ၵူၼ်းယဝ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၶွမ်ႇပၼီႇၶဝ်တႄႉၵေႃႈ တင်ႈပဝ်ႉမၢႆ လူတ်းယွမ်းငိုၼ်းတိုၼ်း ႁႂ်ႈတႅမ်ႇလိူဝ်သေ 100,000 ယွၼ်ႇ တူၵ်းငိုၼ်းထႆးၵေႃႈ 420,000 ပၢႆ ၽၢႆႇၼႂ်းပီ 2027 ၼႆႉၼႆၶႃႈ။ ၵေႃႈတေၸၢင်ႈၸွႆႈႁဵတ်းႁႂ်ႈ ထႅၵ်ႉၼူဝ်ႇလူဝ်ႇၵျီႇၼႆႉ မီးတိုဝ်ႉတၢင်းၶဝ်ႈသူႇၸူး လွၵ်းၵၢတ်ႇၼႆႉ လႆႈၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်ၼႆၶႃႈ။ ပေႃးဝႃႈမႃးၵေႃႈ တေဢမ်ႇပေႃးဝႆႉၵႃႈၶၼ်မၼ်းၵႃႈႁႅင်းၶႃႈၼႃႇၼေႃႈ ၼင်ႇႁိုဝ်မၼ်းပေႃးတေၸၢင်ႈၶဝ်ႈလႆႈၼႂ်းလၢႆလၢႆတူင်ႇဝူင်း ႁဵတ်းၸိူင်ႉၼႆယဝ်ႉၶႃႈ။ ယူႇတီႈ CEO ၶွင် Zika AI ၶႃႈၼေႃႈ ၵေႃႈၶႃႈလၢမ်းဝႃႈ ၼႂ်းပီ 2028 ၼႆႉၶႃႈ ဢၼ်ပဵၼ်ၵူၼ်းၸၢၵ်ႈၼႆႉ ၸႂ်ႉၵၢၼ်ၸႂ်ႉငၢၼ်း တီႈၼႂ်းႁေႃၼႂ်းႁိူၼ်းၼႆႉၼေႃႈ ၶဝ်ၵေႃႈတေတိူဝ်းမီးလွင်ႈပူၵ်းပွင် ႁႂ်ႈမၼ်းၵျႃႉၶႅၼ်ႇမႃးလိူဝ်သေဢွၼ်တၢင်းလိူဝ်သေၵဝ်ႇဝႃႈ ၸိူဝ်းၼႆႉႁဵတ်းၼႆၶႃႈၼႃႇ။ ထႅၵ်ႉၼူဝ်ႇလူဝ်ႇၵျီႇၼႆႉ မၼ်းတေပႅၵ်ႇပိူင်ႈၵၼ်တင်းႁဵတ်းၵၢၼ်ၼႂ်းႁူင်းၵၢၼ်ႁူင်းငၢၼ်းၶႃႈၼေႃႈ။ တီႈႁူင်းၵၢၼ်ႁူင်းငၢၼ်းတႄႉၵေႃႈ တေႁဵတ်းၵၢၼ်ၸွမ်းၶေႃႈၵႂၢမ်းသင်ႇ လႄႈႁဵတ်းၸွမ်းၶၵ်ႉတွၼ်ႈ မၼ်းၵေႃႈမီးဢၼ်ၶၵ်ႉတွၼ်ႈတီႈဢၼ်ပိူၼ်ႈတမ်းဝၢင်းဝႆႉယူႇယဝ်ႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၵူၼ်းလဵၵ်းၵူၼ်းၸၢၵ်ႈ ဢၼ်တီႈတေႁဵတ်းၵၢၼ်ၼႂ်းႁေႃၼႂ်းႁိူၼ်းတႄႉၵေႃႈ သမ်ႉတေလႆႈႁူႉပႃးသၢႆငၢႆငဝ်းလၢႆးသိင်ႇဝႅတ်ႉလွမ်ႉ ၼႂ်းႁိူၼ်းၵူႈဝၼ်းၼႃႇၼေႃႈ။ မၢင်ဝၼ်းၵေႃႈတေမီးလုၵ်ႈဢွၼ်ႇ မၢင်ဝၼ်းၵေႃႈမီးၵူၼ်းထဝ်ႈဝႃႈ သင်ဝႃႈႁဵတ်းၸိူင်ႉၼႆ AI ၼႆႉတေလႆႈမီးၼမ်ႉၵတ်ႉ မိူၼ်ၸိူင်ႉဝႃႈ လွင်ႈဝူၼ်ႉ လွင်ႈတတ်းသိၼ်ၸႂ် လွင်ႈလူင်းမိုဝ်းႁဵတ်း လွင်ႈလူင်းမိုဝ်းႁဵတ်းၼႂ်းတူဝ်ၼႆၶႃႈဢေႃႈ။ လွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ် မၢင်ၸိူဝ်းတႄႉၵေႃႈ ႁၼ်ထိုင်ဝႃႈ ပဵၼ်သမ်ႉဝႃႈ ၵူၼ်းၸၢၵ်ႈႁဵတ်းၵၢၼ်ၼႂ်းႁိူၼ်းၼႆႉ တေမီးၼမ်ႉၵတ်ႉတၢင်းၶႅၼ်ႇ ဝႃႈၼႆသေတႃႉၵေႃႈ မၼ်းၵေႃႈမီးလွင်ႈၶဵင်ႇတႃႉတင်းၼမ် ၵွပ်ႈပိူဝ်ႈဝႃႈ ၼႂ်းႁေႃၼႂ်းႁိူၼ်းၼႆႉ မၼ်းမိူၼ်တီႈႁူင်းၵၢၼ်ႁူင်းငၢၼ်း ႁူင်းၸၢၵ်ႈၼၼ်ႉၼႃႇၼေႃႈ။ မၼ်းၵေႃႈမီးလုၵ်ႈဢွၼ်ႇ မီးၵူၼ်းထဝ်ႈ မီးၶူဝ်းၶွင်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼႃႇ။ ဢေႃႈ လွင်ႈၼႆႉၼႆႉ တၢင်းၾၢႆႇၶွမ်ႇပၼီႇတႄႉၵေႃႈ လၢတ်ႈဝႃႈ ၶဝ်ၵေႃႈတေၶတ်းၸႂ် လူင်းတိုၼ်းႁဵဝ်ၵေႃႈ ၵဵပ်းႁွမ်တွမ်ၸူး ၶေႃႈမုၼ်း လွင်ႈၼႂ်းႁေႃၼႂ်းႁိူၼ်းၼၼ်ႉၼႃႇၼႃႇ။ မိူၼ်ၼင်ႇဝႃႈ ၼႂ်းႁေႃၼႂ်းႁိူၼ်းၼိုင်ႈလင်ၼႆႉ လူဝ်ႇႁဵတ်းသင်ၽွင်ႈ လူဝ်ႇႁူႉဢီႈသင်ၽွင်ႈ ႁဵတ်းၼႆ ပိူဝ်ႈတႃႇမႃးၽိုၵ်းပၼ် AI ႁႂ်ႈ AI ၼႆႉ ၶဝ်ႈၸႂ်လွင်ႈၼႃႈၵၢၼ်တၢင်းငၢၼ်းမၼ်းႁဵဝ်ၵေႃႈ ၸၢင်ႈလုမ်းလႃးတူၺ်းထိုင်ၵူၼ်းဢႃႇယုယႂ်ႇ လုမ်းလႃးတူၺ်းထိုင်လုၵ်ႈဢွၼ်ႇ ယဝ်ႉၵေႃႈ ၼႃႈၵၢၼ်ငၢၼ်းဢၼ်လူဝ်ႇႁဵတ်းယူႇၵူႈမိူဝ်ႈဝၼ်း ၼႂ်းႁေႃၼႂ်းႁိူၼ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၸၢင်ႈပဵၼ်ၵၢၵ်ႇသေႃး လွင်ႈသဵၼ်ႈတၢင်းလိူၵ်ႈလူင်ဢၼ်ၼိုင်ႈထႅင်ႈ တွၼ်ႈတႃႇၵူၼ်းတီႈဢၼ်လူဝ်ႇမႄႈဝၢၼ်ႈသေ ၵူၺ်းၵႃႈဢမ်ႇၶႂ်ႈၸၢင်ႈၵူၼ်းၼႆၶႃႈၼေႃႈ။ သိုဝ်ႉ AI မႃးၼႆၵေႃႈ ၸၢင်ႈႁဵတ်းၵၢၼ်လႆႈ တႅၼ်းတၢင်မႄႈဝၢၼ်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ SCMP တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈလႆႈႁၼ်ၼႂ်းတၢင်းႁၼ်ထိုင်ၶႃႈၼေႃႈ မၢင်ၵေႃႉၵေႃႈဝႃႈ ဢူဝ်း လီသူၼ်ၸႂ်ယူႇလူးၼႆ မိူၼ်ၸိူင်ႉဝႃႈ ႁိူၼ်းလင်ၼိုင်ႈၶႃႈၼေႃႈ ၵၢၼ်ငၢၼ်းၵေႃႈၼမ် ၶၢၼ်ႉႁဵတ်းၵၢၼ်ႁဵတ်းငၢၼ်းၼႃႈႁေႃတေႃႇႁိူၼ်းၼႆႉၵေႃႈ ႁႂ်ႈ AI ႁဵတ်း။ ပေႃးဝႃႈ AI ၼႆႉ ႁႂ်ႈသိုဝ်ႉပွၵ်ႈလဵဝ်ၼႆ မၼ်းၵေႃႈၸၢင်ႈၸႂ်ႉၵၢၼ်ၸႂ်ႉငၢၼ်း လၢႆၶၢဝ်းႁိုင်ၼၼ်ႉၼႃႇၼေႃႈ။ ပေႃးဝႃႈၸၢင်ႈၵူၼ်းၼႆသမ်ႉ တေလႆႈပၼ်ငိုၼ်းလိူၼ်ၵူႈလိူၼ်လိူၼ် တေလႆႈလုမ်းလႃးတူၺ်းထိုင်လွင်ႈပၢႆးယူႇလီ ဝႃႈသုၼ်ႇလႆႈသုၼ်ႇပဵၼ် ဢၼ်ၼၼ်ႉဢၼ်ၼႆႉ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆ မၢင်ၸိူဝ်းတႄႉၵေႃႈဝႃႈ ဢလူဝ်ႇ ႁဵတ်းႁၢင်ႈဝႃႈၼႃႈၵၢၼ် မႄႈဝၢၼ်ႈဝႃႈသင်ဝႃႈၸိူင်ႉၼႆ တေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈဢဝ်ၼႃႇ AI ၼႆႉဢမ်ႇငၢႆႈၼေႃႈ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈ လူဝ်ႇႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။